ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉၶဝ် တႆးၵေႃႉၶဝ်တင်းသဵင်ႈၶႃႈ။ ႁဝ်းမႃးႁဵၼ်းလိၵ်ႈတႆးၸွမ်းၵၼ် တွၼ်ႈ 23 ၶႃႈ။ ၵ ဢႄတၢင်ႇ ဝ ၽႅတ်ႈ ၼႆၶႃႈၼေႃႈ။ သဵင်ဢွၵ်ႇမၼ်းတေဝႃႈႁိုဝ် ႁဝ်းမႃးဢၢၼ်ႇၵႂႃႇၸွမ်းၵၼ်လွႆးလွႆးၶႃႈ။ ၵ ဢႄတၢင်ႇ ဝ ၽႅတ်ႈ ၵႅဝ်၊ ၵ ဢႄတၢင်ႇ ဝ ၽႅတ်ႈ ယၵ်း ၵႅဝ်ႇ၊ ၵ ဢႄတၢင်ႇ ဝ ၽႅတ်ႈ ယၵ်းၸမ်ႈ ၵႅဝ်ႈ၊ ၵ ဢႄတၢင်ႇ ဝ ၽႅတ်ႈ ၸမ်ႈၼႃႈ ၵႅဝ်း၊ ၵ ဢႄတၢင်ႇ ဝ ၽႅတ်ႈ ၸမ်ႈတႂ်ႈ ၵႅဝ်ႉ၊ ၵ ဢႄတၢင်ႇ ဝ ၽႅတ်ႈ ယၵ်းၶိုၼ်ႈ ၵႅဝ်ႊ။ ၵႅဝ် ၵႅဝ်ႇ ၵႅဝ်ႈ ၵႅဝ်း ၵႅဝ်ႉ ၵႅဝ်ႊ။ ၶ ဢႄတၢင်ႇ ဝ ၽႅတ်ႈ ၶႅဝ်၊ ၶ ဢႄတၢင်ႇ ဝ ၽႅတ်ႈ ယၵ်း ၶႅဝ်ႇ၊ ၶ ဢႄတၢင်ႇ ဝ ၽႅတ်ႈ ယၵ်းၸမ်ႈ ၶႅဝ်ႈ၊ ၶ ဢႄတၢင်ႇ ဝ ၽႅတ်ႈ ၸမ်ႈၼႃႈ ၶႅဝ်း၊ ၶ ဢႄတၢင်ႇ ဝ ၽႅတ်ႈ ၸမ်ႈတႂ်ႈ ၶႅဝ်ႉ၊ ၶ ဢႄတၢင်ႇ ဝ ၽႅတ်ႈ ယၵ်းၶိုၼ်ႈ ၶႅဝ်ႊ။ ၶႅဝ် ၶႅဝ်ႇ ၶႅဝ်ႈ ၶႅဝ်း ၶႅဝ်ႉ ၶႅဝ်ႊ။ င ဢႄတၢင်ႇ ဝ ၽႅတ်ႈ ငႅဝ်၊ င ဢႄတၢင်ႇ ဝ ၽႅတ်ႈ ယၵ်း ငႅဝ်ႇ၊ င ဢႄတၢင်ႇ ဝ ၽႅတ်ႈ ယၵ်းၸမ်ႈ ငႅဝ်ႈ၊ င ဢႄတၢင်ႇ ဝ ၽႅတ်ႈ ၸမ်ႈၼႃႈ ငႅဝ်း၊ င ဢႄတၢင်ႇ ဝ ၽႅတ်ႈ ၸမ်ႈတႂ်ႈ ငႅဝ်ႉ၊ င ဢႄတၢင်ႇ ဝ ၽႅတ်ႈ ယၵ်းၶိုၼ်ႈ ငႅဝ်ႊ။ ငႅဝ် ငႅဝ်ႇ ငႅဝ်ႈ ငႅဝ်း ငႅဝ်ႉ ငႅဝ်ႊ။ ၸ ဢႄတၢင်ႇ ဝ ၽႅတ်ႈ ၸႅဝ်၊ ၸ ဢႄတၢင်ႇ ဝ ၽႅတ်ႈ ယၵ်း ၸႅဝ်ႇ၊ ၸ ဢႄတၢင်ႇ ဝ ၽႅတ်ႈ ယၵ်းၸမ်ႈ ၸႅဝ်ႈ၊ ၸ ဢႄတၢင်ႇ ဝ ၽႅတ်ႈ ၸမ်ႈၼႃႈ ၸႅဝ်း၊ ၸ ဢႄတၢင်ႇ ဝ ၽႅတ်ႈ ၸမ်ႈတႂ်ႈ ၸႅဝ်ႉ၊ ၸ ဢႄတၢင်ႇ ဝ ၽႅတ်ႈ ယၵ်းၶိုၼ်ႈ ၸႅဝ်ႊ။ ၸႅဝ် ၸႅဝ်ႇ ၸႅဝ်ႈ ၸႅဝ်း ၸႅဝ်ႉ ၸႅဝ်ႊ။ သ ဢႄတၢင်ႇ ဝ ၽႅတ်ႈ သႅဝ်၊ သ ဢႄတၢင်ႇ ဝ ၽႅတ်ႈ ယၵ်း သႅဝ်ႇ၊ သ ဢႄတၢင်ႇ ဝ ၽႅတ်ႈ ယၵ်းၸမ်ႈ သႅဝ်ႈ၊ သ ဢႄတၢင်ႇ ဝ ၽႅတ်ႈ ၸမ်ႈၼႃႈ သႅဝ်း၊ သ ဢႄတၢင်ႇ ဝ ၽႅတ်ႈ ၸမ်ႈတႂ်ႈ သႅဝ်ႉ၊ သ ဢႄတၢင်ႇ ဝ ၽႅတ်ႈ ယၵ်းၶိုၼ်ႈ သႅဝ်ႊ။ သႅဝ် သႅဝ်ႇ သႅဝ်ႈ သႅဝ်း သႅဝ်ႉ သႅဝ်ႊ။ ၺ ဢႄတၢင်ႇ ဝ ၽႅတ်ႈ ၺႅဝ်၊ ၺ ဢႄတၢင်ႇ ဝ ၽႅတ်ႈ ယၵ်း ၺႅဝ်ႇ၊ ၺ ဢႄတၢင်ႇ ဝ ၽႅတ်ႈ ယၵ်းၸမ်ႈ ၺႅဝ်ႈ၊ ၺ ဢႄတၢင်ႇ ဝ ၽႅတ်ႈ ၸမ်ႈၼႃႈ ၺႅဝ်း၊ ၺ ဢႄတၢင်ႇ ဝ ၽႅတ်ႈ ၸမ်ႈတႂ်ႈ ၺႅဝ်ႉ၊ ၺ ဢႄတၢင်ႇ ဝ ၽႅတ်ႈ ယၵ်းၶိုၼ်ႈ ၺႅဝ်ႊ။ ၺႅဝ် ၺႅဝ်ႇ ၺႅဝ်ႈ ၺႅဝ်း ၺႅဝ်ႉ ၺႅဝ်ႊ။ တ ဢႄတၢင်ႇ ဝ ၽႅတ်ႈ တႅဝ်၊ တ ဢႄတၢင်ႇ ဝ ၽႅတ်ႈ ယၵ်း တႅဝ်ႇ၊ တ ဢႄတၢင်ႇ ဝ ၽႅတ်ႈ ယၵ်းၸမ်ႈ တႅဝ်ႈ၊ တ ဢႄတၢင်ႇ ဝ ၽႅတ်ႈ ၸမ်ႈၼႃႈ တႅဝ်း၊ တ ဢႄတၢင်ႇ ဝ ၽႅတ်ႈ ၸမ်ႈတႂ်ႈ တႅဝ်ႉ၊ တ ဢႄတၢင်ႇ ဝ ၽႅတ်ႈ ယၵ်းၶိုၼ်ႈ တႅဝ်ႊ။ တႅဝ် တႅဝ်ႇ တႅဝ်ႈ တႅဝ်း တႅဝ်ႉ တႅဝ်ႊ။ ထ ဢႄတၢင်ႇ ဝ ၽႅတ်ႈ ထႅဝ်၊ ထ ဢႄတၢင်ႇ ဝ ၽႅတ်ႈ ယၵ်း ထႅဝ်ႇ၊ ထ ဢႄတၢင်ႇ ဝ ၽႅတ်ႈ ယၵ်းၸမ်ႈ ထႅဝ်ႈ၊ ထ ဢႄတၢင်ႇ ဝ ၽႅတ်ႈ ၸမ်ႈၼႃႈ ထႅဝ်း၊ ထ ဢႄတၢင်ႇ ဝ ၽႅတ်ႈ ၸမ်ႈတႂ်ႈ ထႅဝ်ႉ၊ ထ ဢႄတၢင်ႇ ဝ ၽႅတ်ႈ ယၵ်းၶိုၼ်ႈ ထႅဝ်ႊ။ ထႅဝ် ထႅဝ်ႇ ထႅဝ်ႈ ထႅဝ်း ထႅဝ်ႉ ထႅဝ်ႊ။ ၼ ဢႄတၢင်ႇ ဝ ၽႅတ်ႈ ၼႅဝ်၊ ၼ ဢႄတၢင်ႇ ဝ ၽႅတ်ႈ ယၵ်း ၼႅဝ်ႇ၊ ၼ ဢႄတၢင်ႇ ဝ ၽႅတ်ႈ ယၵ်းၸမ်ႈ ၼႅဝ်ႈ၊ ၼ ဢႄတၢင်ႇ ဝ ၽႅတ်ႈ ၸမ်ႈၼႃႈ ၼႅဝ်း၊ ၼ ဢႄတၢင်ႇ ဝ ၽႅတ်ႈ ၸမ်ႈတႂ်ႈ ၼႅဝ်ႉ၊ ၼ ဢႄတၢင်ႇ ဝ ၽႅတ်ႈ ယၵ်းၶိုၼ်ႈ ၼႅဝ်ႊ။ ၼႅဝ် ၼႅဝ်ႇ ၼႅဝ်ႈ ၼႅဝ်း ၼႅဝ်ႉ ၼႅဝ်ႊ။ ပ ဢႄတၢင်ႇ ဝ ၽႅတ်ႈ ပႅဝ်၊ ပ ဢႄတၢင်ႇ ဝ ၽႅတ်ႈ ယၵ်း ပႅဝ်ႇ၊ ပ ဢႄတၢင်ႇ ဝ ၽႅတ်ႈ ယၵ်းၸမ်ႈ ပႅဝ်ႈ၊ ပ ဢႄတၢင်ႇ ဝ ၽႅတ်ႈ ၸမ်ႈၼႃႈ ပႅဝ်း၊ ပ ဢႄတၢင်ႇ ဝ ၽႅတ်ႈ ၸမ်ႈတႂ်ႈ ပႅဝ်ႉ၊ ပ ဢႄတၢင်ႇ ဝ ၽႅတ်ႈ ယၵ်းၶိုၼ်ႈ ပႅဝ်ႊ။ ပႅဝ် ပႅဝ်ႇ ပႅဝ်ႈ ပႅဝ်း ပႅဝ်ႉ ပႅဝ်ႊ။ ၽ ဢႄတၢင်ႇ ဝ ၽႅတ်ႈ ၽႅဝ်၊ ၽ ဢႄတၢင်ႇ ဝ ၽႅတ်ႈ ယၵ်း ၽႅဝ်ႇ၊ ၽ ဢႄတၢင်ႇ ဝ ၽႅတ်ႈ ယၵ်းၸမ်ႈ ၽႅဝ်ႈ၊ ၽ ဢႄတၢင်ႇ ဝ ၽႅတ်ႈ ၸမ်ႈၼႃႈ ၽႅဝ်း၊ ၽ ဢႄတၢင်ႇ ဝ ၽႅတ်ႈ ၸမ်ႈတႂ်ႈ ၽႅဝ်ႉ၊ ၽ ဢႄတၢင်ႇ ဝ ၽႅတ်ႈ ယၵ်းၶိုၼ်ႈ ၽႅဝ်ႊ။ ၽႅဝ် ၽႅဝ်ႇ ၽႅဝ်ႈ ၽႅဝ်း ၽႅဝ်ႉ ၽႅဝ်ႊ။ မ ဢႄတၢင်ႇ ဝ ၽႅတ်ႈ မႅဝ်၊ မ ဢႄတၢင်ႇ ဝ ၽႅတ်ႈ ယၵ်း မႅဝ်ႇ၊ မ ဢႄတၢင်ႇ ဝ ၽႅတ်ႈ ယၵ်းၸမ်ႈ မႅဝ်ႈ၊ မ ဢႄတၢင်ႇ ဝ ၽႅတ်ႈ ၸမ်ႈၼႃႈ မႅဝ်း၊ မ ဢႄတၢင်ႇ ဝ ၽႅတ်ႈ ၸမ်ႈတႂ်ႈ မႅဝ်ႉ၊ မ ဢႄတၢင်ႇ ဝ ၽႅတ်ႈ ယၵ်းၶိုၼ်ႈ မႅဝ်ႊ။ မႅဝ် မႅဝ်ႇ မႅဝ်ႈ မႅဝ်း မႅဝ်ႉ မႅဝ်ႊ။ ယ ဢႄတၢင်ႇ ဝ ၽႅတ်ႈ ယႅဝ်၊ ယ ဢႄတၢင်ႇ ဝ ၽႅတ်ႈ ယၵ်း ယႅဝ်ႇ၊ ယ ဢႄတၢင်ႇ ဝ ၽႅတ်ႈ ယၵ်းၸမ်ႈ ယႅဝ်ႈ၊ ယ ဢႄတၢင်ႇ ဝ ၽႅတ်ႈ ၸမ်ႈၼႃႈ ယႅဝ်း၊ ယ ဢႄတၢင်ႇ ဝ ၽႅတ်ႈ ၸမ်ႈတႂ်ႈ ယႅဝ်ႉ၊ ယ ဢႄတၢင်ႇ ဝ ၽႅတ်ႈ ယၵ်းၶိုၼ်ႈ ယႅဝ်ႊ။ ယႅဝ် ယႅဝ်ႇ ယႅဝ်ႈ ယႅဝ်း ယႅဝ်ႉ ယႅဝ်ႊ။ လ ဢႄတၢင်ႇ ဝ ၽႅတ်ႈ လႅဝ်၊ လ ဢႄတၢင်ႇ ဝ ၽႅတ်ႈ ယၵ်း လႅဝ်ႇ၊ လ ဢႄတၢင်ႇ ဝ ၽႅတ်ႈ ယၵ်းၸမ်ႈ လႅဝ်ႈ၊ လ ဢႄတၢင်ႇ ဝ ၽႅတ်ႈ ၸမ်ႈၼႃႈ လႅဝ်း၊ လ ဢႄတၢင်ႇ ဝ ၽႅတ်ႈ ၸမ်ႈတႂ်ႈ လႅဝ်ႉ၊ လ ဢႄတၢင်ႇ ဝ ၽႅတ်ႈ ယၵ်းၶိုၼ်ႈ လႅဝ်ႊ။ လႅဝ် လႅဝ်ႇ လႅဝ်ႈ လႅဝ်း လႅဝ်ႉ လႅဝ်ႊ။ ဝ ဢႄတၢင်ႇ ဝ ၽႅတ်ႈ ဝႅဝ်၊ ဝ ဢႄတၢင်ႇ ဝ ၽႅတ်ႈ ယၵ်း ဝႅဝ်ႇ၊ ဝ ဢႄတၢင်ႇ ဝ ၽႅတ်ႈ ယၵ်းၸမ်ႈ ဝႅဝ်ႈ၊ ဝ ဢႄတၢင်ႇ ဝ ၽႅတ်ႈ ၸမ်ႈၼႃႈ ဝႅဝ်း၊ ဝ ဢႄတၢင်ႇ ဝ ၽႅတ်ႈ ၸမ်ႈတႂ်ႈ ဝႅဝ်ႉ၊ ဝ ဢႄတၢင်ႇ ဝ ၽႅတ်ႈ ယၵ်းၶိုၼ်ႈ ဝႅဝ်ႊ။ ဝႅဝ် ဝႅဝ်ႇ ဝႅဝ်ႈ ဝႅဝ်း ဝႅဝ်ႉ ဝႅဝ်ႊ။ ႁ ဢႄတၢင်ႇ ဝ ၽႅတ်ႈ ႁႅဝ်၊ ႁ ဢႄတၢင်ႇ ဝ ၽႅတ်ႈ ယၵ်း ႁႅဝ်ႇ၊ ႁ ဢႄတၢင်ႇ ဝ ၽႅတ်ႈ ယၵ်းၸမ်ႈ ႁႅဝ်ႈ၊ ႁ ဢႄတၢင်ႇ ဝ ၽႅတ်ႈ ၸမ်ႈၼႃႈ ႁႅဝ်း၊ ႁ ဢႄတၢင်ႇ ဝ ၽႅတ်ႈ ၸမ်ႈတႂ်ႈ ႁႅဝ်ႉ၊ ႁ ဢႄတၢင်ႇ ဝ ၽႅတ်ႈ ယၵ်းၶိုၼ်ႈ ႁႅဝ်ႊ။ ႁႅဝ် ႁႅဝ်ႇ ႁႅဝ်ႈ ႁႅဝ်း ႁႅဝ်ႉ ႁႅဝ်ႊ။ ဢ ဢႄတၢင်ႇ ဝ ၽႅတ်ႈ ဢႅဝ်၊ ဢ ဢႄတၢင်ႇ ဝ ၽႅတ်ႈ ယၵ်း ဢႅဝ်ႇ၊ ဢ ဢႄတၢင်ႇ ဝ ၽႅတ်ႈ ယၵ်းၸမ်ႈ ဢႅဝ်ႈ၊ ဢ ဢႄတၢင်ႇ ဝ ၽႅတ်ႈ ၸမ်ႈၼႃႈ ဢႅဝ်း၊ ဢ ဢႄတၢင်ႇ ဝ ၽႅတ်ႈ ၸမ်ႈတႂ်ႈ ဢႅဝ်ႉ၊ ဢ ဢႄတၢင်ႇ ဝ ၽႅတ်ႈ ယၵ်းၶိုၼ်ႈ ဢႅဝ်ႊ။ ဢႅဝ် ဢႅဝ်ႇ ဢႅဝ်ႈ ဢႅဝ်း ဢႅဝ်ႉ ဢႅဝ်ႊ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉႁဝ်းၶဝ် တႆးၵေႃႉႁဝ်းၶဝ်တင်းသဵင်ႈၶႃႈ။